မႂ်ႇသုင် ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇ သျၢၼ်းမီႇတီႇယႃႇ ၶဝ်တင်းသဵင်ႈ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 16 လိူၼ်ထူၼ်ႈ 11 2025 ၼႆၶႃႈဢေႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေဢဝ်တင်းၶၢဝ်ႇငၢဝ်းလၢႆလၢႆႁူဝ်ၶေႃႈ ၼႆၶႃႈၼေႃႈ။ သေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇ ၼႆၶႃႈ။ ဢွၼ်တၢင်းသုတ်း ၼႆၶႃႈၼေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ပျီႇတူႉၸိတ်ႉလၢႆးၶႃႈ လွၵ်ႇငိုတ်ႈၵူၼ်းမိူင်း ထိုင်ဢသၢၵ်ႈလႄႈ ထိုင်တီႈပေႃးလႆႈပၢႆႈမႅပ်ႈဝႆႉ ၼႆၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇ ၼႆၶႃႈဢေႃႈ။ ႁူဝ်ပဝ်ႈပႃႇတီႇသိူဝ်ၽိူၵ်ႇ ၸႄႈဝဵင်းလၢႆးၶႃႈ လုင်းၸၢႆးသူၺ်သႅင် ၼႆၶႃႈၼေႃႈ ၸဝ်ႈၽူဝ်ပႃႈၼၢင်းၶမ်းလူႇ ဝၢၼ်ႈမၢၵ်ႇလၢင်း ဝဵင်းလၢႆးၶႃႈ လႆႈထုၵ်ႇၺႃးၸုမ်းသိုၵ်းပျီႇတူႉၸိတ်ႉ ဝၢၼ်ႈပၢင်ႇလၢႆးၶႃႈ တပ်ႉမႁႃ 758 ႁူဝ်ၼႃႈပဵၼ်ၸၢႆးသိူင်းၸိုၼ်ႈ လွၵ်ႇငိုတ်ႈထိုင်သၢႆၸႂ်လႄႈ လႆႈပၢႆႈမႅပ်ႈသွၼ်ႈဝႆႉ ထိုင်တၢင်းဝဵင်းတူၼ်ႈတီးၼႆ လႆႈႁူႉၸွမ်းၵူၼ်းၼႂ်းမုင်းႁေႃႁိူၼ်း လၢတ်ႈၼႄၼင်ႇၼႆ။ ပူၼ်ႉမႃးႁၢင်လိူၼ်ထူၼ်ႈ 10 ၼၼ်ႉ ၸၢႆးသိူင်းၸိုၼ်ႈ ႁူဝ်ၼႃႈၸုမ်းသိုၵ်းပျီႇတူႉၸိတ်ႉ 758 လၢႆးၶႃႈ ႁွင်ႉဢဝ်လုၵ်ႈၼွင်ႉတပႄး မွၵ်ႈ 20 ၵေႃႉပၢႆ ၵႂႃႇယႃႉပႅတ်ႈႁူဝ်ႉပွႆးယုင်ႇ ၵူဝ်ႇတွင်ႇ ပႃႈၼၢင်းၶမ်းလူႇၶဝ် ဝၢၼ်ႈမၢၵ်ႇလၢင်း ဝဵင်းလၢႆးၶႃႈၼႆ တၢင်တူဝ်မၼ်းၼၢင်း ပိုၼ်ၽႄႈဝႆႉၼႂ်းသိုဝ်ႇတူင်ႇဝူင်းၵူၼ်း သုၼ်ႇတူဝ်မၼ်းၼၢင်းဝႆႉယူႇ။ ဝၢႆးသေၼၼ်ႉမႃးယဝ်ႉ လႆႈငိၼ်းဝႃႈ ၼႃႈႁိူၼ်းၼၢင်းၶမ်းလူႇၶဝ် ထုၵ်ႇၺႃးလွင်ႈလွၵ်ႇငိုတ်ႈဝႆႉၼႆ လႆႈႁူႉၸွမ်းတီႈၵူၼ်းမိူင်းၼႂ်းပိုၼ်ႉတီႈၶဝ် လၢတ်ႈၼႄၼင်ႇၼႆ။ ၵူၼ်းၵေႃႉၸမ်ၸႂ်တင်း ၼႃႈႁိူၼ်းၼၢင်းၶမ်းလူႇၶဝ် ၵေႃႉၼိုင်ႈလၢတ်ႈဝႃႈ ပႃႈၼၢင်းသူၺ်ႇၼု ၵေႃႉပဵၼ်မႄႈၸၢႆးသိူင်းၸိုၼ်ႈၶဝ် ပႃးတင်းၶဝ်ႁေလႄႈ ၵႂႃႇလႃႇမၢင် ပႃႈၼႃႈႁူဝ်ႉၼၢင်းၶမ်းလူႇၶဝ်ၼၼ်ႉၶႃႈဢေႃႈ။ ၶဝ်လၢတ်ႈဝႃႈ လီတၢင်ႇယူႇႁႃႉ ၶၢဝ်ႇၸိူင်ႉၼႆ ၼႆၼၼ်ႉၶႃႈဢေႃႈ။ လီဢၢႆပိူၼ်ႈၼႃႇ ဝႃႈၼႆၶႃႈ။ ၵေႃႉပဵၼ်ၸၢႆးသိူင်းၸိုၼ်ႈ လုၵ်ႈၸၢႆးပႃႈၼၢင်းသူၺ်ႇၼုတႄႉၵေႃႈ တေၶႃႈပႅတ်ႈၼၢင်းၶမ်းလူႇ ဝႃႈၼႆၶႃႈ။ ၵေႃႉပဵၼ်ၽူဝ်ပႃႈၼၢင်းသူၺ်ႇၼု လုင်းတေႃးၼႃႉ သမ်ႉဝႃႈ တေၶႃႈတၢႆ တင်းၽူဝ်တင်းမေးၼႆႁေလႄႈ ၶိုၼ်းငိၼ်းၼင်ႇၼႆယဝ်ႉၵေႃႈ ၵူဝ်ႁေ ၼႅတ်ႈပၢႆႈၶိုၼ်ႈမႃးတီႈတူၼ်ႈတီး တၢင်းႁိူၼ်းတၢင်းယေး ဝႃႈၼႆၶႃႈ။ ၸဝ်ႈၽူဝ်ပႃႈၼၢင်းၶမ်းလူႇ လုင်းၸၢႆးသူၺ်ႇသႅင်ၼႆႉ ပဵၼ်ႁူဝ်ပဝ်ႈပႃႇတီႇသိူဝ်ၽိူၵ်ႇ ၸႄႈဝဵင်းလၢႆးၶႃႈသေလႄႈ လွင်ႈဝႃႈထုၵ်ႇလွၵ်ႇငိုတ်ႈ ထိုင်ဢသၢၵ်ႈသၢႆၸႂ် ၵူၼ်းၼႂ်းမုင်းႁေႃႁိူၼ်းၼႆၼၼ်ႉၵေႃႈ လႆႈတၢင်ႇလိၵ်ႈထိုင် ၽူႈၵွၼ်းတပ်ႉမၢၼ်ႈ လူင်ပွင်ၸိုင်ႈမိူင်းတႆး ၽူႈၵွၼ်းတိူင်းသိုၵ်းမၢၼ်ႈ ယလၶ ၶူဝ်လမ် ၵႂႃႇၼႂ်းဝၼ်းထီႉ 9 လိူၼ်ထူၼ်ႈ 11 2025 ၼၼ်ႉယူႇၼႆၶႃႈဢေႃႈ။ ငိၼ်းဝႃႈ ၸဵမ်လိူင်ႈပၢင်လိူၵ်ႈတင်ႈၸိူဝ်းၼႆႉ တိူင်ႇထိုင်တၢင်းၼိူဝ်ဝႆႉမူတ်းၼႆၶႃႈ။ တုၵ်းယွၼ်းပႃး ႁႂ်ႈတူၺ်းထိုင် ၵႅတ်ႇၶႄပၼ် ၼႃႈႁိူၼ်းတႅၼ်းၽွင်းသၽႃး တေႃႇထိုင်ယၢမ်းလဵဝ်တႄႉၵေႃႈ ပႆႇတွပ်ႇသင်ၶိုၼ်းလႄႈ ၵူၼ်းၼႃႈႁိူၼ်းၼၢင်းၶမ်းလူႇၶဝ် မႆႈၸႂ်ဝႆႉယူႇ ဝႃႈၼႆၶႃႈ။ ၸၢႆးသိူင်းၸိုၼ်ႈ ၵေႃႉလွၵ်ႇငိုတ်ႈၵူၼ်းမိူင်းၼၼ်ႉတႄႉၵေႃႈ ယၢမ်းလဵဝ်ၼႆႉ ႁဵတ်းသုမ်ႉသွင်း မီးယူႇဝႆႉတၢင်းဝၢၼ်ႈႁူၺ်ႈယုၵ်ႉ ဢိူင်ႇမိူင်းၶုၼ် ၸႄႈဝဵင်းမိူင်းၵိုင်ၼၼ်ႉသေလႄႈ ဢဝ်လွင်ႈႁူမ်ႇလူမ်ႈပၼ်ၸုမ်းၶႄႇၵျႃးၽႅၼ်ႉ တႃႇႁူဝ်ၵူၼ်း 700 ပၢႆဝႆႉယူႇၼႆၶႃႈ။ ၵူၼ်းမိူင်းၵိုင်လၢတ်ႈဝႃႈ လႆႈငိၼ်းတႄႉၵေႃႈ ပေႃးၼိုင်ႈပၢတ်ႈသေလႄႈ ၶႄႇၵျႃးၽႅၼ်ႉ ဢၼ်ႁႃငိုၼ်းဢမ်ႇလႆႈသေပႅၵ်ႉၼၼ်ႉ ၸၢႆးသိူင်းၸိုၼ်ႈ ပေႃႉႁႅမ်ႁၢဝ်ႈႁႅင်းၼႆၶႃႈဢေႃႈ။ ထိုင်တီႈလူႉတၢႆၵႂႃႇၵေႃႈမီးၼႆၶႃႈ။ ပေႃးႁႃတၢင်းဢွၼ်ႇလၢႆးဢမ်ႇလႆႈၵေႃႈ ၸႂ်ႉယွၼ်းတၢင်းႁိူၼ်းယေးပၼ် ဝႃႈၼႆၶႃႈဢေႃႈ။ ယၢမ်းလဵဝ်တႄႉၵေႃႈ လႆႈႁူႉဝႃႈ တပႄးၸၢႆးသိူင်းၸိုၼ်ႈ ဢၼ်ပဵၼ်ၸုမ်းသိုၵ်းပျီႇတူႉၸိတ်ႉ 758 ၼႆႉ မႃးလွမ်ႉႁူဝ်ႉပၵ်းလၵ်းဝႆႉ ၸွမ်းၵူဝ်ႇတွင်ႇၼၢင်းၶမ်းလူႇၶဝ်ၼၼ်ႉ ၼႅၼ်ႈၼႃဝႆႉယူႇ ဝႃႈၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်း ၸုမ်းသိုၵ်းပျီႇတူႉၸိတ်ႉ 758 ၼႆႉၼေႃႈ မိပ်ႇငႅၼ်းၵူၼ်းမိူင်း တီႈၼႂ်းၸႄႈဝဵင်းလၢႆးၶႃႈၼႆႉ။ ဢၼ်ထုၵ်ႇမိပ်ႇငႅၼ်းၼႆႉၵေႃႈ တေလႆႈဝႃႈပဵၼ်ၵူၼ်းယႂ်ႇၵူၼ်းလူင် ပဵၼ်တႅၼ်းၽွင်းၵေႃႉၼိုင်ႈလူးၵွၼ်ႇၼႆၶႃႈၼေႃႈ။ ပေႃးဝႃႈပဵၼ်ၵူၼ်းမိူင်းထမ်ႇမတႃႇတႄႉၵေႃႈ တေၶီႇၼိၵ်းတဵၵ်းတဵင်လိူဝ်ၼႆႉ ဢမ်ႇႁၢင်ႉၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ တပ်ႉၵႅတ်ႇၶႄၵူၼ်းမိူင်း တီႇမေႃႇသူဝ်ႇ ပိုၼ်ၽၢဝ်ႇဝႃႈ သင်ၸိူဝ်ႉဝႃႈ ၵူၼ်းမိူင်းၵေႃႉလႂ် ၶဝ်ႈႁူမ်ႈပၢင်လိူၵ်ႈတင်ႈသိုၵ်းမၢၼ်ႈၸိုင် တေဢဝ်တၢင်းၽိတ်းၵႂႃႇႁၢဝ်ႈႁႅင်းၼႆၶႃႈ။ တပ်ႉသိုၵ်းၵႅတ်ႇၶႄၵူၼ်းမိူင်း တီႇမေႃႇသူဝ်ႇ ပိုၼ်ၽၢဝ်ႇၵႂႃႇ မိူဝ်ႈလိူၼ်ၼူဝ်ႇဝႅမ်ႇပႃႇ 13 ဝၼ်းၼၼ်ႉဝႃႈ တေဢဝ်လိူင်ႈၵူၼ်းၸိူဝ်းဢၼ်ၶဝ်ႈႁူမ်ႈပၢင်လိူၵ်ႈတင်ႈ ၶွင်ႇသီႇသိုၵ်း ဢၼ်တေၸတ်းႁဵတ်း ႁၢဝ်ႈႁႅင်းၼႆၶႃႈ။ တီႈၼႂ်းၶေႃႈပိုၼ်ၽၢဝ်ႇၼၼ်ႉ ၵူၼ်းၸိူဝ်းဢၼ်ႁူမ်ႈပွင်ၸွမ်းပၢင်လိူၵ်ႈတင်ႈသိုၵ်းမၢၼ်ႈသေလႄႈ လူင်းႁူၺ်းႁႃသဵင် ၵူၼ်းၸိူဝ်းလႄႇႁႃဢထမ်ႇမ ဢၼ်ပၼ်ႁႅင်းဢီး ႁႂ်ႈၵူၼ်းတၢင်ႇၵေႃႉ သႂ်ႇပၼ်ၶႅပ်းၵၢင်ၸႂ် လႄႈ ပႃႇတီႇႁူမ်ႈတင်းပုၵ်ႉၵူဝ်ႇ ဢၼ်လႄႇႁႃယွၵ်ႇလႅၼ်ၵူၼ်းမိူင်းၸိူဝ်းၼၼ်ႉၼႆႉ တေဢဝ်လိူင်ႈၵႂႃႇႁၢဝ်ႈႁၢဝ်ႈႁႅင်းႁႅင်းၼႆၶႃႈ။ ၶွင်ႇသီႇသိုၵ်းမၢၼ်ႈ ဢၼ်ၶတ်းၸႂ်တဵၵ်းတဵင် ႁႂ်ႈၸတ်းႁဵတ်းပၢင်လိူၵ်ႈတင်ႈ ဢၼ်ဢမ်ႇၸွမ်းမၢႆမီႈ လႄႈ ပၢင်လိူၵ်ႈတင်ႈတူႉပွမ်ၼၼ်ႉ ယၢမ်းလဵဝ် ၸႂ်ႉႁႅင်းသိုၵ်းတင်းၼမ်တင်းလၢႆသေလႄႈ ထူဝ်းသိုၵ်းပိုတ်ႇပၢင်တိုၵ်းႁၢဝ်ႈႁႅင်း တေႃႇတီႈၼႃႈလိၼ် ဢၼ်တပ်ႉသိုၵ်းလုၵ်ႉၽိုၼ်ႉၵုမ်းၵမ်ဝႆႉၼၼ်ႉသေဢမ်ႇၵႃး ဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇႁိူၼ်းယေးၵူၼ်းမိူင်း ႁူင်းႁဵၼ်းသွၼ်လိၵ်ႈ ၵျွင်းမုၼ်ၸဝ်ႈ လႄႈ ဢွင်ႈတီႈၵူၼ်းမိူင်း ၵိုၼ်းၶွၼ်ႇၸိူဝ်းၼႆႉ ယူႇၵူႈဝၼ်းၼႆၶႃႈ။ ၵွပ်ႈပိူဝ်ႈၼႆလႄႈ ၼင်ႇႁိုဝ်ၶွင်ႇသီႇသိုၵ်းမၢၼ်ႈ တေဢမ်ႇသိမ်းလႆႈၼႃႈလိၼ် ၵုမ်းၵမ်လႆႈမိူင်းယၢင်းလႅင် လႄႈ ၼင်ႇႁိုဝ်တေဢမ်ႇၸတ်းႁဵတ်းပၢင်လိူၵ်ႈတင်ႈၼၼ်ႉ တေႁူမ်ႈမိုဝ်းၵၼ်တင်းၸုမ်းလုၵ်ႉၽိုၼ်ႉသေလႄႈ တိုၵ်းတေႃးၵႂႃႇၼႆ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ လၢတ်ႈပႃးဝႆႉၼင်ႇၼႆ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ တၢင်းၽၢႆႇၸုမ်းလုၵ်ႉၽိုၼ်ႉ ဢၼ်ပဵၼ်ၸုမ်း PDF တီႈမွင်ႇသူဝ်ႇၼႆၶႃႈ ပိုၼ်ၽၢဝ်ႇဝႃႈ သင်ၸိူဝ်ႉဝႃႈ ၽႂ်ၵႂႃႇတွတ်ႈၶႅပ်းၵၢင်ၸႂ် ပၼ်တပ်ႉသိုၵ်းမၢၼ်ႈ ၶဝ်ႈႁူမ်ႈၸွမ်း ပၢင်လိူၵ်ႈတင်ႈ ၶွင်ႇသီႇသိုၵ်းမၢၼ်ႈၶဝ်ၼႆၶႃႈၼေႃႈ တေဢဝ်တၢင်းၽိတ်းၵႂႃႇ ၼင်ႇႁၢဝ်ႈႁၢဝ်ႈႁႅင်းႁႅင်းၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ တပ်ႉသိုၵ်းယၢင်းၽိူၵ်ႇ KNLA ၼႆႉ ဢွၼ်ႁူဝ်ၸုမ်းလုၵ်ႉၽိုၼ်ႉ ၶဝ်ႈသိမ်းတပ်ႉပၢင်သဝ်း ငဝ်ႈငုၼ်းသိုၵ်းမၢၼ်ႈ တီႈဝဵင်းမေႃးတွင်ႇ ႁိမ်းလႅၼ်လိၼ်ထႆး တီႉယွပ်းလႆႈ ၽူႈယွမ်းသိုၵ်းတင်းၼမ်ၼႆၶႃႈ။ ႁူမ်ႈတုမ်ၸိူဝ်ႉၸၢတ်ႈယၢင်းၽိူၵ်ႇ လႄႈ တပ်ႉသိုၵ်းၸိူဝ်ႉၸၢတ်ႈယၢင်းၽိူၵ်ႇ KNU KNLA ႁူမ်ႈၵၼ်သေလႄႈ ဢွၼ်ႁူဝ်ၸုမ်းလုၵ်ႉၽိုၼ်ႉ လၢႆမူႇလၢႆၸုမ်းသေ ၶဝ်ႈလေႃႇတိုၵ်းသိမ်းဢဝ်လႆႈ တပ်ႉပၢင်သဝ်းသိုၵ်းမၢၼ်ႈ ဢၼ်ပၵ်းဝႆႉတီႈဝဵင်းမေႃးတွင်ႇ တိူင်းတၼိၼ်ႇတႃႇယီႇ ဢၼ်တိတ်းၸပ်းၵၼ်တင်းလႅၼ်လိၼ်ထႆး လႆႈဢွင်ႇမၢၼ်ယဝ်ႉတူဝ်ႈသေလႄႈ တီႉယွပ်းလႆႈပႃးတင်း ၽူႈယွမ်းသိုၵ်း ၼပ်ႉႁူဝ် 19 မၼ်းလႄႈ သိမ်းလႆႈၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း တင်းၼမ်တင်းလၢႆ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ သိုၵ်းယၢင်းၽိူၵ်ႇ လႄႈ ၸုမ်းလုၵ်ႉၽိုၼ်ႉၶဝ် တႄႇထူဝ်းသိုၵ်း လေႃႇတိုၵ်း တပ်ႉပျူႇႁႃႇ ၶလယ 224 ဢၼ်ပၵ်းဝႆႉတီႈဝဵင်းမေႃးတွင်ႇၼၼ်ႉ တႄႇၸဵမ်မိူဝ်ႈၼႂ်းဝၼ်းထီႉ 11 လိူၼ်ၼူဝ်ႇဝႅမ်ႇပႃႇသေလႄႈ ပၢင်တိုၵ်းႁိုင် 3 ဝၼ်းပၢႆ ၸင်ႇတိုၵ်းလႆႈသိမ်းဢဝ်လႆႈၵႂႃႇ မိူဝ်ႈၼႂ်းဝၼ်းထီႉ 14 လိူၼ်ၼူဝ်ႇဝႅမ်ႇပႃႇ ပူၼ်ႉမႃးၼႆႉၼႆၶႃႈ။ လႅင်ႈၶၢဝ်ႇဢၼ်ႁူႉၸွမ်းပၢင်တိုၵ်းၼႆႉ လၢတ်ႈၼႄဝႃႈ ဢၼ်သိမ်းဢဝ်လႆႈ တပ်ႉပၢင်သဝ်း ပျူႇႁႃႇ ၶလယ 224 ၼၼ်ႉ ၸႂ်ႈၶႃႈဢေႃႈ ပဵၼ်ၽၢႆႇၸုမ်းလုၵ်ႉၽိုၼ်ႉၶဝ် တိုၵ်းလႆႈၶိုၼ်းၵူၺ်းၶႃႈ ဝႃႈၼႆ။ ၼွၵ်ႈလိူဝ်သေၼၼ်ႉၼႆၶႃႈၼေႃႈ ၽွင်းယၢမ်းပဵၼ်ပၢင်တိုၵ်းယူႇၼၼ်ႉ ယွၼ်ႉဝႃႈ ၶွင်ႇသီႇသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ် ပွႆႇမၢၵ်ႇၸွႆႈႁၢဝ်ႈႁႅင်းလႄႈ ၵူၼ်းမိူင်းၼႂ်းဝဵင်းမေႃးတွင်ႇၶဝ် ၵမ်ႈပႃႈၼမ် လႆႈဢွၼ်ၵၼ်ငိူင်ႉပၢႆႈၶဝ်ႈၸူးၽင်ႇမိူင်းထႆးၼႆၶႃႈ။ တီႈၼႂ်းပၢင်တိုၵ်းသိမ်းဢဝ်ဝဵင်းမေႃးတွင်ႇၼႆႉ ပဵၼ်ၸုမ်း KNU KNLA ဢွၼ်ႁူဝ်လႄႈ တပ်ႉၵွင် 203 တပ်ႉၵွင် 11 ၶွင် KNLA လႄႈ တပ်ႉၸုမ်း 4 တပ်ႉၵွင် 7 တပ်ႉၵွင် 12 ၶွင် KNDO သိုၵ်းလုၵ်ႉၽိုၼ်ႉ BPLA လႄႈ တင်းၸုမ်း FFT ၸိူဝ်းၼႆႉ ႁူမ်ႈႁွမ်းၵၼ်သေလႄႈ ၶဝ်ႈတိုၵ်းသိမ်းဢဝ်လႆႈဝဵင်းမေႃးတွင်ႇၼၼ်ႉ ဢွင်ႇမၢၼ်သေဢမ်ႇၵႃး တီႈၼႂ်းပၢင်တိုၵ်းၼၼ်ႉ တီႉယွပ်းလႆႈပႃး ၽူႈယွမ်းသိုၵ်း 40 ၵေႃႉပၢႆလႄႈ သိမ်းလႆႈပႃး ၵွင်ႈလူင် 120 မမ တႃႇသွင်ၶိူင်ႈ၊ မၢၵ်ႇၵွင်ႈလူင် 120 မမ 187 လုၵ်ႈ၊ ၵွင်ႈၸၢၵ်ႈႁၢင်ပႃ ၼိုင်ႈလဝ်းလႄႈ ၵွင်ႈလူင် 60 မမ သၢမ်လဝ်း၊ ၵွင်ႈ RPG သွင်လဝ်းလႄႈ ၵွင်ႈဢွၼ်ႇ 36 လဝ်း၊ မၢၵ်ႇမိုဝ်းၸိုၼ်းယၢမ်း တင်းၼမ်တင်းလၢႆၼႆၶႃႈ။ ဝဵင်းမေႃးတွင်ႇၼႆႉ ပဵၼ်ဝဵင်းဢၼ်တိတ်းၸပ်းၵၼ်တင်းလႅၼ်လိၼ်ထႆးမၢၼ်ႈ မီးဝႆႉၼႂ်းတိူင်းတၼိၼ်ႇတႃႇယီႇသေလႄႈ ပဵၼ်ဢၼ်လမ်ႇလွင်ႈတႃႇသဵၼ်ႈတၢင်းၵၢၼ်ၵႃႉၶၢႆဝဵင်းၼိုင်ႈယူႇ။ ၵူၼ်းသိုၵ်းၶွင်ႇသီႇသိုၵ်းမၢၼ်ႈ ဢမ်ႇယွမ်း 50 ၵေႃႉ လႆႈပၢႆႈလွတ်ႈၶဝ်ႈၵႂႃႇၸူးၽင်ႇမိူင်းထႆးသေလႄႈ ၺႃးၸဝ်ႈၼႃႈတီႈထႆးၶဝ် သိမ်းဢဝ်ၶိူင်ႈၵွင်ႈၵၢင်ႇ တီႈၵူၼ်းသိုၵ်း ၸိူဝ်းပၢႆႈမႃးၼၼ်ႉသေလႄႈ ပၼ်ၶႂၢင်ႉႁႂ်ႈၶဝ်ႈသွၼ်ႈယူႇသဝ်းဝႆႉ ဝႃႈၼႆၶႃႈ။ တီႈၼႂ်းပၢင်တိုၵ်းတႃႇသိမ်းဢဝ်ဝဵင်းၼၼ်ႉ တပ်ႉသိုၵ်း BPLA ၵေႃႈ ၶဝ်ႈပႃးၸွမ်းဝႆႉလႄႈ ယူႇတီႈမွၵ်ႇသွင်းၶႃႉ ၽူႈဢွၼ်ႁူဝ်ၸုမ်း BPLA လႆႈပိုၼ်ၽၢဝ်ႇၶႅပ်းႁၢင်ႈ ၼိူဝ်သိုဝ်ႇတူင်ႇဝူင်းၵူၼ်းမၼ်းၼႄဝႆႉဝႃႈ သိမ်းလႆႈၶိူင်ႈၵွင်ႈၵၢင်ႇလႄႈ မၢၵ်ႇမိုဝ်းၸိုၼ်းယၢမ်း ၶွင်တပ်ႉသိုၵ်းမၢၼ်ႈ ဢၼ်ပၵ်းဝႆႉတီႈၼႂ်းဝဵင်းတင်းၼမ်ၼႆၶႃႈ။ ၶွင်ႇသီႇသိုၵ်းမၢၼ်ႈၼႆႉ မိူဝ်ႈၼႂ်းလိူၼ်သႅပ်ႇထႅမ်ႇပႃႇၼၼ်ႉၵေႃႈ ၶိုၼ်းတိုၵ်းသိမ်းၵုမ်းၵမ်လႆႈ ၼႃႈလိၼ်ၼႂ်းဝဵင်းမျႃႉဝတီႇ ဢၼ်မၼ်းလႆႈသုမ်းၵႂႃႇဝႆႉၶိုၼ်း ၵမ်ႈပႃႈၼမ်သေဢမ်ႇၵႃး ႁူမ်ႈပႃးတင်း တိင်ႇၵၢၼ်း ၺီႇၼွင် လႄႈ မျႃႉဝတီႇၼၼ်ႉ ၶိုၼ်းယဝ်ႉသေတႃႉ ၵူၺ်းၵႃႈ ယၢမ်းလဵဝ်သမ်ႉ လႆႈသုမ်းဝဵင်းမေႃးတွင်ႇ ဢၼ်တိတ်းၸပ်းၵၼ်တင်းလႅၼ်လိၼ်ထႆးၼၼ်ႉယူႇၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်လွင်ႈတူင်ႉၼိုင် တၢင်းၽၢႆႇၸုမ်းသိုၵ်း KNLA ၶဝ်ၼႆၶႃႈၼေႃႈ ႁူမ်ႈၵၼ်သေလႄႈ တိုၵ်းသိမ်းဢဝ်တပ်ႉပၢင်သဝ်းၶွင်ႇသီႇသိုၵ်းမၢၼ်ႈၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵွင်ႈမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸၢႆးၵေႃႈလႆႈ မႂ်ႇသုင်ၶႃႈ။